မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈထီႉ 12 ပီ 2025 ပဵၼ်ဝၼ်းသုၵ်းၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆး ၵူၺ်းၵႃႈဝႃႈ ပဵၼ်လွင်ႈတႄႉၼႆၶႃႈၼႃႇ။ ႁူပ်ႉထူပ်းႁၼ်ႁိူဝ်းမိၼ် ဢၼ်ႁၢႆလၢႆၵႂႃႇ ၶၢဝ်းတၢင်းႁိုင် 10 ပီပၢႆၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 12 ပီ 2025 ၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွင်ႈႁူပ်ႉထူပ်းႁၼ်ႁိူဝ်းမိၼ် ႁိူဝ်းမိၼ်ဢၼ်ၼႆႉပဵၼ် ပူဝ်ႇဢိင်း 737 ၼႆၶႃႈဢေႃႈ ဢၼ်ႁၢႆၵႂႃႇ ၶၢဝ်းတၢင်းႁိုင် 13 ပီ ဝႃႈႁဵတ်းၸိူင်ႉၼႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈမိူင်းဢိၼ်းတီးယႃးၼႆၶႃႈဢေႃႈ။ ႁိူဝ်းမိၼ်ဢၼ်ႁၢႆၵႂႃႇၼႆႉတႄႉၵေႃႈပဵၼ် 737 ၶွင်သၢႆၵၢၼ်မိၼ် ဢႄးဢိၼ်းတီးယႃးၼႆၶႃႈဢေႃႈ။ ဢၼ်ၼႆႉၼႆႉ လၢႆလၢႆၵေႃႉၵေႃႈ ၶဝ်ႈၸႂ်ဝႃႈမၼ်းႁၢႆၵႂႃႇၼၼ်ႉၼႃႇ ႁၢႆၵႂႃႇၼႆႉ ႁိုင်ထိုင် 13 ပီၼႆၶႃႈၼႃႇ။ ယူႇယူႇၵေႃႈ ၶိုၼ်းႁူပ်ႉထူပ်းႁၼ်တီႈ ၵႂၢင်းႁိူဝ်းမိၼ် ဢၼ်မီးၸိုဝ်ႈဝႃႈ ၵၼ်ၵတႃႇၼႆဢေႃႈ။ ဝၢႆးလင်သေ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ မီးၵႂၢမ်းသင်ႇႁႂ်ႈ မိူၼ်ၸိူင်ႉဝႃႈ မႄးၶၢႆႉႁိူဝ်းမိၼ် ဝႃႈသင်ဝႃႈ ႁဵတ်းၸိူင်ႉၼႆ ယွၼ်ႉပိူဝ်ႈဝႃႈ မၼ်းၼႆႉၵေႃႈ မီးႁိူဝ်းမိၼ် ဢၼ်ၵဝ်ႇဝႃႈႁင်ဝႃႈ ႁဵတ်းၸိူင်ႉၼႆ ၵိုတ်းဝႆႉယူႇ တင်းၼမ်ႁဵတ်းၼၼ်ၼႃႇၼေႃႈ။ ပိူၼ်ႈၼႆႉၵေႃႈ ၶိုၼ်းဝႃႈႁႂ်ႈမႄး ၸတ်းပိုၼ်ႉတီႈ ႁႂ်ႈမႄးၶၢႆႉ ဝႃႈသင်ဝႃႈ ၸိူင်ႉၼႆၶႃႈ။ မိူဝ်ႈၽွင်းၼင်ႇၼၼ်ၵေႃႈ လိူၵ်ႈလိူၵ်ႈသမ်ႉၵႂႃႇႁူပ်ႉထူပ်းႁၼ် ႁိူဝ်းမိၼ်လမ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁိူဝ်းမိၼ်လမ်းၼႆႉၼႆႉၶႃႈၼႃႇ ပဵၼ်ႁိူဝ်းမိၼ်မၢႆ VTEHH သႅၼ်း ပူဝ်ႇဢိင်း 737-2A8F ၼႆၶႃႈဢေႃႈ။ ဢၼ်ၼႆႉၼႆႉၶႃႈၼႃႇ ၶဝ်ႈမႃးၼႂ်းတူင်ႇဝူင်းႁိူဝ်းမိၼ်ၶႃႈၼေႃႈ တေလႆႈဝႃႈမႃးႁဵတ်းၵၢၼ် တေလႆႈဝႃႈပိူၼ်ႈဢဝ်မႃးၸႂ်ႉတိုဝ်းၼႂ်းတွၼ်ႈၶွင်ၵၢၼ်မိၼ်ၼႆႉၶႃႈၼႃႇ ၸဵမ်မိူဝ်ႈပီ 1982 ၼႆဢေႃႈ။ မိူဝ်ႈတႄႇမၼ်းတႄႉၵေႃႈ ၶဝ်ႈမႃးတီႈၼႂ်းၶွမ်ႇပၼီႇၶွင် India Airlines ၼႆၶႃႈၼႃႇ။ သိုပ်ႇၼၼ်ႉၼႆၵေႃႈ ပိူၼ်ႈၼႆႉၵေႃႈ သိုပ်ႇလွႆးပၼ်တီႈ Airlines Air ၼႆၶႃႈၼေႃႈ။ သေၵေႃႈ ၼႂ်းပီ 2007 ၼၼ်ႉၼႆၵေႃႈ သမ်ႉထုၵ်ႇၺႃး ဢၼ်ပဵၼ် Air India ၼႆၶႃႈၼႃႇ ၶိုၼ်းမႄးႁႂ်ႈပဵၼ်ႁိူဝ်းမိၼ်တေႃႉၵုၼ်ႇၵႃႉတၢင်းၶၢႆ ပိူဝ်ႈတႃႇတေဢဝ်မႃးၸႂ်ႉတိုဝ်း ၼႂ်းတွၼ်ႈၶွင် တေႃႉ ပိူၼ်ႈႁွင်ႉဝႃႈ ဢၼ်သူင်ႇလိၵ်ႈ သူင်ႇၶူဝ်းၶွင် ဝႃႈႁင်ဝႃႈ ႁဵတ်းၸိူင်ႉၼႆ ၶွင်တီႈမိူင်းဢိၼ်းတီးယႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ ဢဝ်ၵႂႃႇဢဝ်မႃးၼႆ ႁိူဝ်းမိၼ်ဢၼ်ၼႆႉၼႆၵေႃႈ လႆႈမႃးၵိုတ်းဝႆႉယူႇတီႈ ၵႂၢင်းႁိူဝ်းမိၼ် ဢၼ်မီးၸိုဝ်ႈဝႃႈ ၵၼ်ၵတႃႇ ၼႂ်းပီ 2012 ၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢမ်ႇမီးၽႂ်လႆႈႁူႉဝႃႈ ႁိူဝ်းမိၼ်ဢၼ်ၼႆႉ ၵႂႃႇမီးဝႆႉယူႇတီႈလႂ်တၢင်းလႂ် ႁဵတ်းၸိူင်ႉၼႆၶႃႈၼႃႇ။ ၽိူဝ်ႇဝႃႈမႃးၵိုတ်းဝႆႉတီႈၼၼ်ႈၼႆ တင်ႈတႄႇမိူဝ်ႈၼၼ်ႉမႃးၼႆ ၶၢဝ်းတၢင်းႁိုင် 13 ပီၼႆၵေႃႈ ၸင်ႇၶိုၼ်းမႃးႁူပ်ႉထူပ်း ၼႂ်းလိူၼ်ၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ႁိူဝ်းမိၼ်ဢၼ်ၼႆႉၵေႃႈ ထုၵ်ႇၺႃးပွႆႇဝႆႉယူႇ ႁဵတ်းၸိူင်ႉၼၼ် ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၼႆၶႃႈၼႃႇ ဢၼ်ၼႂ်းသဵၼ်ႈသၢႆမၢႆ ၼႂ်းၽိုၼ်လိၵ်ႈၽိုၼ်လၢႆးၵေႃႈ ဢမ်ႇမီးၼႆၶႃႈၼေႃႈ။ ပိူၼ်ႈၵေႃႈဢမ်ႇႁူႉဝႃႈ ႁိူဝ်းမိၼ်ၼႆႉ ၵႂႃႇမီးဝႆႉယူႇတီႈလႂ်တၢင်းလႂ်ယဝ်ႉ ပဵၼ်ဝႆႉႁဵတ်းၸိူင်ႉၼႆၶႃႈၼႃႇ။ ၶၢဝ်းတၢင်းၽၢၼ်ႇပူၼ်ႉမႃး 13 ပီၼႆၵေႃႈ လိူၵ်ႈလိူၵ်ႈသမ်ႉမႃးႁူပ်ႉထူပ်းႁၼ်တီႈၵႂၢင်းႁိူဝ်းမိၼ်ဢၼ်ၼႆႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 11 ပီ 2025 တီႈပူၼ်ႉမႃးၼၼ်ႉၶႃႈၼႃႇ တၢင်းၾၢႆႇတီႈၵႂၢင်းႁိူဝ်းမိၼ် ဢႄးဢိၼ်းတီးယႃး ၼႆၶႃႈ ၶဝ်ၼႆႉၵေႃႈ လႆႈမႃးၶၢႆႉႁိူဝ်းမိၼ်လမ်းၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းၾၢႆႇၶွမ်ႇပၼီႇၶဝ်ၼႆႉၵေႃႈ ၶိုၼ်းထတ်းတူၺ်း ဢၼ်ပဵၼ် ၶိူင်ႈၸႂ်ႉၶူဝ်းတိုဝ်းဝႃႈ ပေႃးယဝ်ႉၵေႃႈ ဢၼ်သဵၼ်ႈသၢႆမၢႆ ဢၼ်ၸွမ်းၼင်ႇတီႈဢၼ်ပိူၼ်ႈလႆႈတႅမ်ႈလႆႈမၢႆဝႆႉ လႄႈၸိူဝ်းၼႆႉ ယဝ်ႉၵေႃႈ ႁူပ်ႉထူပ်းႁၼ်ဝႃႈ ႁိူဝ်းမိၼ်ဢၼ်ၼႆႉၼႆႉၶႃႈၼႃႇ ထုၵ်ႇၺႃးပွႆႇၽႃႈပႅတ်ႈဝႆႉ ႁဵတ်းၸိူင်ႉၼႆမႃး ၶၢဝ်းတၢင်းႁိုင်လၢႆပီမိူင်းၼႆၶႃႈဢေႃႈ။ သေၵေႃႈ ဢမ်ႇၶဝ်ႈၼႂ်းသဵၼ်ႈသၢႆမၢႆ တီႈဝႃႈပဵၼ်ၶူဝ်းပူၺ် ၶူဝ်းၶွင် ၶွင်ၽၢႆ ႁဵတ်းၸိူင်ႉၼႆၶႃႈဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽူႈပွင်ၵၢၼ်လူင် CEO ၶွင် ဢႄးဢိၼ်းတီးယႃး ၶႃႈၼေႃႈ ၶဝ်ၼႆႉၵေႃႈ လႆႈမႃးသပ်းၸႅင်ႈလၢတ်ႈၼႄဝႃႈ ႁိူဝ်းမိၼ်လမ်းဢၼ်ၼႆႉၼႆႉၼႆႉ ပိူၼ်ႈတူၺ်းၶၢမ်ႈပႅတ်ႈၼႆၶႃႈဝႃႈၼႃႇ။ ၵႂၢမ်းထႆးၶဝ်ႁွင်ႉဝႃႈ มองข้าม ၼႆ ဢဝ်ပိူၼ်ႈလိုမ်းမၼ်းပႅတ်ႈ ယဝ်ႉၵေႃႈ ပိူၼ်ႈဢမ်ႇတူၺ်း ဢမ်ႇသူၼ် ဢမ်ႇႁၼ် ဢမ်ႇတူၺ်းမၼ်း ႁဵတ်းၸိူင်ႉၼႆ။ လၢႆပွၵ်ႈလၢႆၵမ်းၼႆ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ မၼ်းမီး ပတ်းၵူႈလွင်ႈတူၺ်းလွင်ႈႁၢင်ႈယူႇ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပိူၼ်ႈၵေႃႈဢမ်ႇလႆႈၵႂႃႇသူၼ်ၸႂ် ယဝ်ႉၵေႃႈ ပိူၼ်ႈၵေႃႈဢမ်ႇလႆႈၵႂႃႇႁၼ် ႁိူဝ်းမိၼ်လမ်းၼႆႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်တႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉ ႁၢင်ႈႁႅၼ်းတေဢဝ်မႃးႁဵတ်းပဵၼ်သႅင်ႇတၢင်းၵိၼ်ယဝ်ႉ ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ် ႁိူဝ်းမိၼ်လမ်းၼႆႉၼႆႉ ပိူၼ်ႈၵေႃႈၶၢႆႉဢွၵ်ႇ ဢဝ်လုၵ်ႉတီႈၵႂၢင်းႁိူဝ်းမိၼ်ၵၼ်ၵတႃႇၼႆႉသေၵေႃႈ ၵႂႃႇတီႈဝဵင်းလူင် ၼိဝ်းတေႇလီႇယဝ်ႉၼႆၶႃႈဢေႃႈ။ ယဝ်ႉလႄႈ တေဢဝ်ၵႂႃႇမီးပတ်းပူလုၵ်ႈမီး ယဝ်ႉၵေႃႈ ဢဝ်ႁဵတ်းပဵၼ်သႅင်ႇတၢင်းၵိၼ် ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ ET Today ၼႆႉ ဢွၵ်ႇဝႆႉ ႁဵတ်းၸိူင်ႉၼႆဢေႃႈ။ ထွမ်ႇၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ပဵၼ်ဢၼ်လၢၵ်ႇလၢႆးလီၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈတၢင်ႇမဵဝ်းၼႆႉတႄႉၵေႃႈ ႁဝ်းၶႃႈဝႃႈဝႆႉႁေၵွၼ်ႇၶႃႈၼေႃႈ။ ဢၼ်ၼႆႉၼႆႉပဵၼ်ႁိူဝ်းမိၼ်လူင်ၶႃႈၼေႃႈ။ ႁိူဝ်းမိၼ်လူင် ယႂ်ႇတႄႉယႂ်ႇဝႃႈၼႆႉၵေႃႈ ယင်းႁၢႆၸိူင်ႉၼႆ။ မိူၼ်ၼင်ႇ ႁိူဝ်းမိၼ်ၼႆႉ ႁိူဝ်းမိၼ်ဢၼ်ၼႆႉ ၸိုဝ်ႈဝႃႈၸိူင်ႉႁိုဝ် ယဝ်ႉၵေႃႈပဵၼ်သႅၼ်းဢၼ်လႂ်ၼႆႉ မၼ်းတေမီးဝႆႉၼႂ်းၽိုၼ်လိၵ်ႈၽိုၼ်လၢႆးမူတ်း ႁဵတ်းၼႆဢမ်ႇၸႂ်ႈ ပိူၼ်ႈၵေႃႈတေၵဵပ်းႁွမ်တွမ်ၸူးဝႆႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇႁိူဝ်းမိၼ်လမ်းၼႆႉတႄႉၵေႃႈ မၼ်းဢမ်ႇမီးသဵၼ်ႈသၢႆမၢႆ ၼႂ်းလိၵ်ႈၼႂ်းလၢႆးႁႅင်းၵေႃႈ မၼ်းဢမ်ႇမီးယဝ်ႉၼႆၶႃႈဝႃႈၼႆ။ ပေႃးယဝ်ႉၵေႃႈ ၵိုတ်းဝႆႉယူႇ ၶၢဝ်းတၢင်းႁိုင်ပဵၼ် 13 ပီ ႁဵတ်းၸိူင်ႉၼႆၼေႃႈ။ ၸင်ႇမႃးႁၼ် မိူဝ်ႈပၢႆလိူၼ်ထူၼ်ႈ 11 တီႈပူၼ်ႉမႃးၼၼ်ႉၵူၺ်း ႁဵတ်းၸိူင်ႉၼႆဢေႃႈ။ မိူင်းၵူၼ်းၼႆႉၵေႃႈ မီးၸေးၼႃႇၶႃႈၼေႃႈ။ ႁိူဝ်းမိၼ်ၵေႃႈ လမ်းယႂ်ႇဝႃႈယႂ်ႇ ပေႃးထၢၼ်ႇၵၼ်ၼႆ ႁဵတ်းၸိူင်ႉၼႆၶႃႈၼႃႇ။ ၼၼ်ႉယဝ်ႉ ပဵၼ်ၵႂႃႇတီႈမိူင်းဢိၼ်းတီးယႃး ႁဵတ်းၼႆၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ဢၼ်ႁိူဝ်းမိၼ်ဢၼ်ၼႆႉၶႃႈၼႃႇ ပေႃးဝႃႈႁဝ်းတူၺ်းတီႈၼႂ်းၶႅပ်းႁၢင်ႈၼႆ ၶဝ်ၵေႃႈတႅမ်ႈဝႆႉၶႃႈၼေႃႈ ဢႄးဢိၼ်းတီးယႃး ၼႆၵမ်းလဵဝ်ယဝ်ႉ ႁဵတ်းၸိူင်ႉၼႆဢေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ ဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၼႆၶႃႈၼႃႇ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၼႆၶႃႈဢေႃႈ။ ပိူင်ပဵၼ်တႄႉၼႆႉ UN ၵေႃႈႁဵတ်းသင်ဢမ်ႇလႆႈ ၸွႆႈသင်တႄႉၵေႃႈဢမ်ႇလႆႈၼင်ႇၵဝ်ႇဢႃႈ ဢၼ်လႆႈႁၼ်မိူဝ်ႈပူၼ်ႉမႃးတႄႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃး ၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၵေႃႈ ၸိူင်ႉၼင်ႇတီႈႁူႉၵၼ်ၼႆၶႃႈၼေႃႈ တၢင်းၾၢႆႇ UN ၼႆႉၵေႃႈ ႁူပ်ႉထူပ်းလွင်ႈၶွင်ႉၶမ်ဝႆႉ ႁဵတ်းၸိူင်ႉၼႆၶႃႈဝႃႈၼႆ။ ငိုၼ်း မီးလွင်ႈၶွင်ႉၶမ်လွင်ႈငိုၼ်း ႁဵတ်းၸိူင်ႉၼႆၶႃႈ။ ဢဝ်တွၼ်ႈတႃႇငိုၼ်းတိုၼ်းပီၼႃႈၼႆႉၼႆ မိူဝ်ႈလဵဝ်ၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈဢုပ်ႇဢူဝ်းၵၼ်ႁေၵေႃႈ ပိူဝ်ႈတႃႇတေလူတ်းယွမ်းၵႃႈၸႂ်ႉၸၢႆႇ ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ ၼွင်ႉၶမ်းသႃႁဝ်းၶႃႈ တႅမ်ႈမႃး ၾိင်ႈၾႃႉဢမ်ႇမၢၼ်ႇၵေႃႈ ပဵၼ်ယွၼ်ႉၼမ်ႉမိုဝ်းၵူၼ်းႁဝ်းၵူၺ်းၼႆ ၸႂ်ႈယဝ်ႉၶႃႈၼေႃႈ။ မိူဝ်ႈလဵဝ် မၼ်းၵေႃႈမီးလွင်ႈယႃႉပႃႇမႆႉပႃႇထိူၼ်ႇၼႃႇၼေႃႈ ၶူဝ်းတိုၼ်းသၽႃႇဝ ႁဵတ်းၸိူင်ႉၼႆ တိၵ်းတိၵ်းႁေၵေႃႈ မၼ်းၵေႃႈႁဵတ်းႁႂ်ႈ သၽႃႇဝသိင်ႇဝႅတ်ႉလွမ်ႉၼႆႉ ပဵၼ်ပၢႆႇလႅၵ်ႈလၢႆႈၵႂႃႇ။ ပေႃးဝႃႈႁဝ်းၶႃႈမႃးတူၺ်း သၽႃႇဝသိင်ႇဝႅတ်ႉလွမ်ႉ ဝၼ်းမိူဝ်ႈၼႆႉၼႆ မၼ်းၵေႃႈမီးလွင်ႈပဵၼ်ပၢႆႇလႅၵ်ႈလၢႆႈၼႆႉ ၶႂ်ႈဝႃႈၼမ်တႄႉၼင်ႇၵဝ်ႇယဝ်ႉ ႁဵတ်းၸိူင်ႉၼႆၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈတူၼ်ႈမႆႉတူၼ်ႈတွၵ်ႇ ဢမ်ႇၼၼ်ၵေႃႈ ၶူဝ်းႁႄႈၶူဝ်းတိုၼ်းၼႆႉ ၺႃးထုၵ်ႇၺႃးယႃႉၼမ်ၼႆၵေႃႈ မၼ်းၵေႃႈႁဵတ်းႁႂ်ႈၽေးသၽႃႇဝ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ တိူဝ်းႁၢဝ်ႈတိူဝ်းႁႅင်းမႃးၼႆၼေႃႈ။ မိူၼ်ၼင်ႇ ပေႃးဝႃႈၼမ်ႉထူမ်ႈၼႆၵေႃႈ ထူမ်ႈတႄႉထူမ်ႈဝႃႈ၊ ပေႃးဝႃႈၽေးၾႆးၼႆၵေႃႈ ၾႆးတႄႉ ၾႆးမႆႈတႄႉမႆႈဝႃႈ ႁဵတ်းၼႆၼေႃႈ။ ပေႃးဝႃႈၵတ်းၼႆၵေႃႈ ၵတ်းတႄႉၵတ်းဝႃႈၼႆ မၼ်းၼႆၵေႃႈ သမ်ႉပဵၼ်ၵႂႃႇၸိူင်ႉၼႆၼႆၶႃႈဢေႃႈ။ ဝူင်ႈဝၢင်းၼႆႉၶႃႈၼႃႇ ဢၼ်ၾိင်ႈၾႃႉရႃႇသေႇ ၸၢင်ႈမီးလွင်ႈလႅၵ်ႈလၢႆႈၼႆၶႃႈၼေႃႈ။ မၢင်တီႈၵေႃႈ ၾူၼ်ယင်းတိုၵ်ႉတူၵ်းယူႇ၊ မၢင်တီႈၵေႃႈၵတ်းယဝ်ႉ လႄႈ မၢင်တီႈၵေႃႈ သမ်ႉၸၢင်ႈမီးလူမ်း၊ မၢင်တီႈၵေႃႈ ၸၢင်ႈပဵၼ်ၾႆးမႆႈပႃႇၼႆၶႃႈၼႃႇ။ ၵွပ်ႈၼၼ်လႄႈ ႁႂ်ႈပီႈၼွင်ႉၶႃႈၶဝ် လႆႈသတိပႃး လွင်ႈၽေးၾႆးၼႆႉဢိတ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ ႁႅဝ်လႄႈၼႆ လုမ်းလႃးတူၺ်းထိုင် ပၢႆးယူႇလီ တူဝ်ၸဝ်ႈၵဝ်ႇ လိုဝ်ႈႁိုဝ်ပၼ်ႁႂ်ႈပဵင်းပေႃး ယဝ်ႉၵေႃႈ သႂ်ႇပၼ်သိူဝ်ႈၼႃသိူဝ်ႈၶူဝ်းဢုၼ်ႇ ႁဵတ်းၸိူင်ႉၼႆၼေႃႈ။ ပိုၼ်ႉတီႈ တီႈပီႈၼွင်ႉၶႃႈယူႇ ၸွင်ႇပႃးၵတ်း တီႈၶႃႈယူႇၼႆႉတႄႉၵေႃႈ ၵတ်းၼႃႇယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ တီႈၼႆႈၼႆႉ ၵၢမ်ႇလီပိူၼ်ႈပွႆႇဢၢႆဢုၼ်ႇမႃးလႄႈ မၼ်းၼုင်ႈသိူဝ်ႈၸိူင်ႉၼႆလႄႈၵူၺ်းၼႆၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ ၵတ်းၼႃႇၼႆၶႃႈၼေႃႈ။ ၵတ်းတႄႉၵတ်းဝႃႈယဝ်ႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၶေႃႈလႂ်တွၼ်ႈလႂ် တီႈဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၶႃႈၼႃႇ။ မႂ်ႇသုင်ၶႃႈ။